ၵႂၢမ်းလၢင်ႉဝၢၼ်ႇထီႉသွင်။ ၼိုင်ႈ၊ ၵူၼ်းၵႃႉၼမ်ႉမၼ်းၵိၼ်ၶႆႇ။ သွင်၊ ၵူၼ်းၵႃႉၶၢႆယႃႈဢႆပဵၼ်မွင်ၶေႃႈ။ သၢမ်၊ ၸဝ်ႈၶႃးယူႇႁိူၼ်းႁူဝ်ႉ။ သီႇ၊ ၸဝ်ႈၼိူဝ်ႉၶူႈၵိၼ်ထူဝ်ႇၼဝ်ႈၸီႇ။ ၵူၼ်းသီႇၵေႃႉၼႆႉ ဝႄႈၵႆၵႆ၊ ၽႂ်ႁဵတ်းၵေႃႉၵေႃႈ မၼ်းငိူဝ်ႈယဝ်ႉ။ ၼိုင်ႈ၊ ၵူၼ်းၵႃႉၼမ်ႉမၼ်းၵိၼ်ၶႆႇ။ ပဵၼ်သိုင်ႇၼမ်ႉမၼ်း ဢုမ်ၼမ်ႉမၼ်း သမ်ႉပေႃးၶပ်ႉၸပ်းၵၼ်ၵႂႃႇသဵင်ႈ။ ပေႃးမႃးၵႅင်ၽၵ်းၵၢတ်ႇ သမ်ႉဢဝ်ၶႅပ်ႈၶႆႇသႂ်ႇၽၵ်းသေၵိၼ်ယဝ်ႉ။ ပဵၼ်ၽႂ်ၸမ်ႉ ၸိုဝ်ႈဝႃႈ ၶိင်းမေႃၶၢႆၶီႈၽိုင်ႈ ၶၢႆၼမ်ႉမၢၵ်ႇႁၢၼ် မႆၵုၺ်ၼၼ်ႉယဝ်ႉ။ ၵူၼ်းၵေႃႉၼိုင်ႈ ႁွတ်ႈထိုင်မႃးတီႈမၼ်းသေဝႃႈၼႆ၊ ၵဝ်ၶႃႈၼႆႉ ႁဵတ်းသင်ၵေႃႈ ဢမ်ႇမီးသုၼ်ႇမီးလၢပ်ႈယဝ်ႉၶႃႈ ပေႃႈမေႃႁဝ်း။ ၶိင်းမေႃၶၢႆၶီႈၽိုင်ႈ မႆၵုၺ် ၼမ်ႉမၢၵ်ႇႁၢၼ်ၼၼ်ႉဝႃႈၼႆ၊ ၸႃႇတႃႇမႂ်းႁၵ်းမႂ်းၵိူင်းမႂ်းတႅၵ်ႇယဝ်ႉ၊ လူဝ်ႇႁွင်ႉၾၼ်မတ်းမိုဝ်း ၽႅၼ်းၼမ်ႉမၢၵ်ႇႁၢၼ်သေ ဢဝ်မႆႉငၢမ်ႈ ၵႂႃႇၵမ်ႉမႆႉၽေႃးတိ ယဝ်ႉၵျူဝ်ႇမႂ်းၵေႃႈဢူၼ်ႈ တေလႆႈတႆႈတဵၼ်းရတၼႃႇတီႈပၢမ်ႇ မႃးၸူးၵဝ် တႅမ်ႈၸိုဝ်ႈၸဝ်ႈပုတ်ႉထ ထမ်ႇမ သင်ႇၶ သႂ်ႇၼႂ်းၸေႈ ဢဝ်ၶီႈၽိုင်ႈႁေႃႇသေယဝ်ႉ ၽဝ်လုၵ်ႉလုၵ်ႉ ပဵၼ်ၽွင်တဝ်ႈႁၢႆလၢႆၵႂႃႇ ၸွမ်းသၢႆးၸွမ်းၼမ်ႉယဝ်ႉ ၵျူဝ်ႇမႂ်းၵေႃႈလီယဝ်ႉ တၵ်းမီးသုၼ်ႇမီးလၢပ်ႈယဝ်ႉ ဝႃႈၼႆသေ ၶၢႆၼမ်ႉမၼ်းယဝ်ႉ။ ၸတႃႇပဵၼ်ၵႂၢမ်းၽႂ် ၵျူဝ်ႇပဵၼ်ၵႂၢမ်းၽႂ် ပွင်ႇၵႂၢမ်းတႆးဝႃႈႁိုဝ်။ ၸတၼ်ႇတိ ဢေးတေၼႃႇတိ ၸတႃႇ ဝႃႈၼႆ။ ၸတၼ်ႇတိ ဢဝ်ၸႂ်ဢႁဵတ်ႇ ၵုသလဝိပၢၵ်ႈသေလႄႈ မႃးပဵၼ်ၵူၼ်း ဢႃႉ ဢၵ်း ဢင် ဢမ်ႇလၵ်း ငိူဝ်ႈ ဢမ်ႇမီးပိင်ႇၺႃႇ ဝူၼ်ႉၵႂႃႇၼႃႈ ဝူၼ်ႉၶိုၼ်းလင် ၶၢၼ်ႉ ငဝ်မိုင် ဢမ်ႇလႅတ်း ၽၢၼ်ယဝ်ႉ။ ဢေးတေၼႃႇတိ ဢဝ်ဢႁဵတ်ႇ ၵုသလဝိပၢၵ်ႈသေလႄႈ မႃးပဵၼ်ၼင်ႇၼႆ ၸိုဝ်ႈဝႃႈ ၸတႃႇႁၵ်း ၸတႃႇၵိူင်း ဢမ်ႇတင်ႈသိုဝ်ႈယဝ်ႉ။ ၽႂ်မေႃမႄး ၸဝ်ႈပုတ်ႉထတႄႉဢမ်ႇမေႃ။ မီးၶိင်းၽြၢမ်းႁွင်ႉဝႃႈ ပုင်ႇၼႃး ၶူဝ်းၶၢဝ် ၶူဝ်းလိူင် သွင်ၵေႃႉၵူၺ်း ယွၼ်ႉၶၢႆၶီႈၽိုင်ႈၶၢတ်ႇလႄႈ ဝႃႈမေႃတူၺ်းယဝ်ႉ။ ၵျူဝ်ႇၵႂၢမ်းၽႂ် ပေႃးဢမ်ႇႁူႉယႃႇႁဵတ်း မၼ်းဢမ်ႇၸႂ်ႈၵႂၢမ်းမၢၼ်ႈ ပႃႇလိၵေႃႈဢမ်ႇၸႂ်ႈ။ ပႃႇလိဝႃႈ ၵႁၼ်ႇတိ ဢေးတေၼႃႇတိ ၵႁ ဝႃႈၼႆ။ ၵႁ ႁဵတ်းဝႆႉ ၸႂ်ၶႅင်တူဝ်ၶႅင်သေ ႁဵတ်းဝႃႈ ၵႁယဝ်ႉ ဢႃႇႁတိ ဢဝ်ယဝ်ႉ။ ၶုပ်ႉလၢတ်ႈဝႃႈ ဝႆႉၸႂ်ၶႅင်တူဝ်ၶႅင်ၸႂ်သေလႄႈ ႁဵတ်းဢဝ် ၸိုဝ်ႈဝႃႈ ၵျူဝ်ႇ ဝႃႈၼႆယဝ်ႉ။ တူဝ်ၶႅင်ၸႂ်ၶႅင်ၼႆႉ တေလႆႈပိုင်ႈၽႂ်သေပဵၼ်ၸမ်ႉ။ ဢတ်ႉတၼေႃး ၼႃႇထေႃး ပိုင်ႈဢိင်တူဝ်ၵဝ်ႇသေလႄႈ ႁဵတ်းဢဝ် ဝႃႈၼႆယဝ်ႉ။ ၵႂၢမ်းၸဝ်ႈပုတ်ႉထ ၸေႇတၼႃႇႁမ် ၵမ်ႇမမ်ႇ ၵရေႃးတိ ဢႁမ် ၵဝ်ၼႆႉ ၸေႇတၼႃႇ ဢၼ်ၶႂ်ႈလႆႈၶႂ်ႈပဵၼ် ၵမ်ႇမမ်ႇ ၵၢၼ်မၼ်းၼၼ်ႉ ၵရေႃးတိ ၵဝ်ႁဵတ်းဢဝ်ယဝ်ႉ။ ၵဝ်ၶႂ်ႈလႆႈၶႂ်ႈပဵၼ်သင် တူၺ်းၵၢၼ်မၼ်းသေႁဵတ်း တၵ်းလႆႈတၵ်းပဵၼ်ယဝ်ႉ ပုတ်ႉထၸဝ်ႈဝႃႈၼႆ။ ပေႃးၶႂ်ႈပဵၼ်ပုတ်ႉထ ၵၢၼ်ပဵၼ်ပုတ်ႉထၼၼ်ႉ မီး 10 ပိူင် ႁဵတ်းဢဝ်တၵ်းပဵၼ်ပုတ်ႉထယဝ်ႉ။ ၶႂ်ႈလႆႈၶႂ်ႈပဵၼ်သထေး တူၺ်းၵၢၼ်ဢၼႃႇထပိၼ်ႇ ဝိသႃႇၶႃႇၶဝ်သေႁဵတ်း တၵ်းပဵၼ်ၵူၼ်းမီးဢမ်ႇႁၢင်ႉယဝ်ႉ။ ပေႃးၶႂ်ႈမီးလၢပ်ႈမိူၼ်ၸဝ်ႈသီႇဝလိၼၼ်ႉ တူၺ်းၵၢၼ်ၸဝ်ႈသီႇဝလိ ႁဵတ်းမႃးၶၢဝ်းတၢင်း သႅၼ်ၵမ်ႇၽႃႇၼၼ်ႉသေလႄႈ ႁဵတ်းယိူင်ႈ ႁဵတ်းၸွမ်း တၵ်းမီးလၢပ်ႈမိူၼ်ၸဝ်ႈသီႇဝလိယဝ်ႉ။ ႁဝ်းၶႂ်ႈမီးလၢပ်ႈ သမ်ႉၵႂႃႇၸူးပူႇၶၢႆၶီႈၽိုင်ႈ တႅမ်ႈၸိုဝ်ႈၸဝ်ႈပုတ်ႉထ ၵႂၢမ်းလၢတ်ႈၸဝ်ႈ တုၵ်ႉႁၵ်ႉၸဝ်ႈ သႂ်ႇၸေႈၵဵၼ် ဢဝ်ၶီႈၽိုင်ႈႁေႃႇယဝ်ႉ ၾႆးၽဝ် ပေႃးဢႃႇယုၸဝ်ႈမီး တေမႆႈၵႃႈႁိုဝ်ဢမ်ႇႁူႉ သမ်ႉပေႃးပဵၼ်ၽွင်တဝ်ႈၵႂႃႇ။ ၶဵတ်ႇလႄႈၽူၼ် ပေႃးၶႂ်ႈႁၼ် မိုၼ်းတႃသေယၵ်ႉၸမ်ႈ ႁူႉၵမ်းလဵဝ်ယဝ်ႉ။ ၵူၼ်းၵႃႉၶီႈၽိုင်ႈ ဢၼ်တႅမ်ႈၸိုဝ်ႈၸဝ်ႈပုတ်ႉထ ထမ်းၸဝ်ႈ လုၵ်ႈႁၵ်ႉသႃႇဝၵၸဝ်ႈ သႂ်ႇၸေႈသေ ဢဝ်ၶီႈၽိုင်ႈႁေႃႇယဝ်ႉ ၾႆးၽဝ်ၼႆႉ လုၵ်ႉလႂ်မႃး။ ပေႃးတေလၢတ်ႈၸွတ်ႇၸွတ်ႇ တေၵႂႃႇၼႃႈလိၵ်ႈ 10 ၼႃႈယဝ်ႉ။ တေလၢတ်ႈဢဝ်တီႈၵႅပ်ႈၵႅပ်ႈမၼ်းၵူၺ်း။ မိူဝ်ႈပုတ်ႉထၸဝ်ႈႁဝ်းပဵၼ်ပုတ်ႉထမႃး ၼႂ်းႁူၵ်းဝႃႇၼၼ်ႉ ဢဝ်ဝႃႇတီႈလွႆမၵ်ႉၵုလႃႉယဝ်ႉ။ ၼႃႈၸဵတ်းဝႃႇၼၼ်ႉ ဝႃႇတေၶိုၼ်ႈဢဝ်တီႈတႃႇဝတိင်ႇသႃႇ ၼႂ်းဝၼ်းလိူၼ်ပႅတ်ႇမႂ်ႇပႅတ်ႇၶမ်ႈၼၼ်ႉ တင်းတိတ်ႉထိၼႂ်းမိူင်းဢိၼ်ႇတရိယႃႉၼၼ်ႉ မီးႁူၵ်းၸုမ်း လွၼ်ႈပူၺ်ဢသေႇလၵတ်ႉသပ ပူႇရႃႇၼၵတ်ႉသပၼၼ်ႉဢမ်ႇပႃး။ ၼိုင်ႈ သႃႇၸယ၊ သွင် ၼႃႇရပုတ်ႉတ၊ သၢမ် ၼိၵၼ်ႇတိ၊ သီႇ ၽၵ်ႉၵုၼသႃႇၸယ၊ ႁႃႈ ၵေႇသၵၵမ်ႇပလ။ ႁႃၵၼ်ပၢႆႈၶေႉၶဵင်ႇဢၼုၽၢၼ်ႇပုတ်ႉထၸဝ်ႈ။ ၵၢၼ်ႉပုတ်ႉထၸဝ်ႈယဝ်ႉ တၵႃႇၵေႃႉႁဵတ်းပၼ်ၶဝ်ၼၼ်ႉ ဢမ်ႇယုမ်ႇၶဝ် ဢမ်ႇႁဵတ်းပၼ်ၶဝ်ယဝ်ႉ။ ဢိုပ်းယၢၵ်ႈယဝ်ႉလႄႈ ပၢႆႈၶဝ်ႈမႃးမိူင်းပူးၵၢၼ်း ပၵၢၼ်ႇ မိူင်းမၢၼ်ႈ မိူင်းသထုင်ႇ မိူင်းမွၼ်း။ ၸိုဝ်ႈၶဝ်ၵႂၢမ်းမၢၼ်ႈဝႃႈ လွႆဢဵတ်းၸီးၵရႃးၵႅင်း၊ တႆးဝႃႈ ၵၢၼ်ပၢႆႈၵရႃးပႃးထူင် ဝႃႈၼႆယဝ်ႉ။ ထူင်ၶဝ်ယႂ်ႇၼႃႇ။ ၼိုင်ႈ မၢၵ်ႇႁၢၼ် တႃႇၸုပ်ႉတူမ်ႈၽႅတ်းႁူဝ်ပိူၼ်ႈ။ သွင် မႆၵုၺ် တႃႇႁဵတ်းၸႂ်တဵၼ်းၸႂ်ဢၢင်း မတ်ႉမိုဝ်း ထူင်ၸွမ်းႁိူၼ်းပိူၼ်ႈ ၶွတ်ႇမတ်ႉၶေႃးပိူၼ်ႈ။ သၢမ် မႆႉထတ်း တႃႇဢၢင်းတႃႇတဵၼ်း။ သီႇ ၵမ်တႅမ်ႈ။ ႁႃႈ သၢင်ႇပူၼ်းႁိၼ်။ ႁူၵ်း ၵမ်ႉၵူႇ ၼပ်ႉဢၢၼ်ႇမႁႃႇပုတ်ႈတႅင်ႇ။ ၸဵတ်း ၸေႇသႃႇ တႃႇတႅမ်ႈၸိုဝ်ႈၸဝ်ႈပုတ်ႉထသႂ်ႇ။ ပႅတ်ႇ သဵၼ်ႈၶႃးမတ်ႉ တႃႇၸုပ်ႉၼမ်ႉမၢၵ်ႇႁၢၼ်ၽႅတ်းႁူဝ်တၵႃႇၶဝ်။ ၵဝ်ႈ ယႃႈလိူတ်ႈယႃႈငၢၼ်း။ 10 မၢၵ်ႇသႃႇတိၽူဝ်ႇ ၽိတ်ႉၶႂၢင်းလႄႈ လီၺၢင်း ၼမ်ႇသႃႇၽိူၵ်ႇ ၼမ်ႇသႃႇလႅင် ၵႄႈၼမ်ႉယႃႈ။ 11 ၼမ်ႉမၼ်း။ 12 ၶီႈၽိုင်ႈ တႃႇဢဝ်ႁေႃႇၸဝ်ႈပုတ်ႉထလႄႈ ထမ်းၸဝ်ႈ ဢဝ်ၾႆးၽဝ်ပႅတ်ႈ။ 13 ၼမ်ႉမိုၵ်ႉ။ 14 ၵွၵ်းၼွၵ်းၼမ်ႉမိုၵ်ႉ။ 15 သၢမ်တွင်း။ 16 သၢၵ်ႇၼွၵ်းၼမ်ႉမိုၵ်ႉ။ ၸႃႉၸိူဝ်းၼႆႉ တဵမ်ထူင်ၶဝ်ဝႆႉလႄႈ ၸိုဝ်ႈၶဝ်ဝႃႈ ၵၢၼ်ပၢႆႈၵရႃးပႃးထူင်လူင်။ တိုဝ်းမၢၵ်ႇႁူဝ် တိုဝ်းသွၵ်းတိၼ် ၵိၼ်ၶဝ်ႈၶမ်ႈ လႄႇႁၢင်ႉလႄႇသၢဝ် ၼွၼ်းၸွမ်းႁိူၼ်း မႃးၽႄႈတိူတ်ႇၼႂ်းမိူင်းသထုင်ႇ မိူင်းမွၼ်း ပူးၵၢၼ်း မိူင်းမၢၼ်ႈ ပဵၼ်ၶဝ်ၵႂႃႇမူတ်းယဝ်ႉ။ ဝၢႆးပုတ်ႉထၸဝ်ႈၶဝ်ႈၼိပ်ႉပၢၼ်ႇယဝ်ႉ လႆႈ 303 ပီၼၼ်ႉ ၸဝ်ႈသေႃးၼထေႇလႄႈ ဢုတ်ႉတရထေႇ ဢွၼ်ဢဝ်ဢရႁၼ်ႇတႃႇ 700 လုၵ်ႉတီႈမိူင်းသီႇရိလင်ႇၵႃႇသေ ၶဝ်ႈမႃးႁွတ်ႈမိူင်းမွၼ်းယဝ်ႉ။ ၸဝ်ႈၶုၼ်ႁေႃၶမ်းမိူင်းမွၼ်း လႆႈႁၼ်မုၼ်ၸဝ်ႈၼႂ်းမိူင်းမၼ်း မီးသွင်ၵၢၼ်းပၢႆး။ ၵၢၼ်းပၢႆးၼိုင်ႈ မႃးဢွၼ်တၢင်းလႆႈ 303 ပီ၊ ၸိုဝ်ႈၶဝ်ဝႃႈ ၵၢၼ်းပၢႆးၵရႃးပႃးထူင်။ ၼိုင်ႈ တိုဝ်းမၢၵ်ႇႁူဝ်၊ သွင် တိုဝ်းသွၵ်းတိၼ်၊ သၢမ် ၵိၼ်ၶဝ်ႈၶမ်ႈ၊ သီႇ ၵဝ်းႁၢင်ႉၵဝ်းသၢဝ်၊ ႁႃႈ ဢူမ်ပူႉ၊ ႁူၵ်း လုတ်ႇယႃႈ၊ ၸဵတ်း ၵိၼ်လဝ်ႈ၊ ပႅတ်ႇ တႆႈတဵၼ်း၊ ၵဝ်ႈ တႆႈဢၢင်း၊ 10 ၽႅတ်းၼမ်ႉမၢၵ်ႇႁၢၼ်၊ 11 မတ်ႉမိုဝ်း၊ 12 ႁႃယႃၶႆႈယႃၼဝ်ႈပၼ်တၵႃႇၶဝ်၊ 15 ၼွၼ်းၸွမ်းႁိူၼ်း။ ၵၢၼ်းပၢႆးၵႃႉၼမ်ႉမၼ်းၵိၼ်ၶႆႇ ပဵၼ်ၵၢၼ်းပၢႆးၵရႃးပႃးထူင်။ ၸုမ်းၵၢၼ်းပၢႆးၸဝ်ႈသေႃးၼထေႇၶဝ်ၼၼ်ႉ ဝၢႆးသေမိူဝ်းတုင်းသွမ်း တႂ်ႈဢမ်ႇမိူဝ်း ၼိူဝ်ဢမ်ႇၵႂႃႇ ၵိၼ်ၶဝ်ႈဝၼ်း ၼိုင်ႈဝၼ်းၼိုင်ႈတႃႇသေ သွၼ်ဢၢၼ်ႇထမ်းၸဝ်ႈ ၶဝ်ႈၽလသမႃႇပတ်ႉ ယဵၼ်ယူႇႁင်းၽႂ်ႁင်းမၼ်း။ ၵၢၼ်းပၢႆးလႂ်တေတွၼ်းၽႂ် ဝႃႈၼႆသေ ၸင်ႇပၢင်းၶဝ်ၸဝ်ႈတင်းသွင်ၸုမ်း မႃးလဵင်ႉၶဝ်ႈသွမ်းယဝ်ႉ။ ဢဝ်မႅဝ်းသႂ်ႇၼႂ်းဢုပ်ႉၶဝ်ႈသေ ၵႂႃႇထၢမ်ၶဝ်ၸဝ်ႈတင်းသွင်ၵၢၼ်းပၢႆးသေ ထၢမ်ဝႃႈ ၸဝ်ႈႁဝ်းၶဝ်တင်းသွင်ၸုမ်း ဢၼ်မီးၼႂ်းဢုပ်ႉၼႆႉ တေၸႂ်ႈသင်ၶႃႈ ဝႃႈၼႆ။ မွၼ်းမၢၼ်ႈ ၸုမ်းၵရႃးပႃးထူင်လူင်ၼၼ်ႉ ႁူဝ်ၼႃႈလူင်ၶဝ် ၸုၵ်းဢဝ်ပႅၼ်ႈပုၼ်းမၼ်းၼႂ်းထူင်ဢွၵ်ႇမႃးသေ ၼပ်ႉၶိတ်ႇ ၸုၵုၵ်ႉၸ ၸုၵ်းၸ ၸႃႉၵႂႃႇ ၶိတ်ႇၵႂႃႇၶိတ်ႇမႃးသေယဝ်ႉဝႃႈ ၼႂ်းဢုပ်ႉၼႆႉ မီးတူဝ်သီႇတိၼ် ၶူၼ်လၢႆး ၼႃႈမူၼ်းဢိူဝ်ႈတၵႃႇလူင် ဝႃႈၼႆယဝ်ႉ။ ၸဝ်ႈသေႃးၼထေႇၼၼ်ႉ ဢမ်ႇၼပ်ႉဢမ်ႇၶိတ်ႇသင်သေလႄႈ လၢတ်ႈၶတ်းႁူဝ်ၼႃႈၵရႃးပႃးထူင်လူင် ၸုမ်းၵိၼ်ၶဝ်ႈသွမ်းၵၢင်ၶမ်ႈၼၼ်ႉ ဝႃႈၼႆ။ ၼႂ်းဢုပ်ႉၼႆႉ မီးတူဝ်သွင်တိၼ် မီးပိၵ်ႇ ၶူၼ်လၢႆး ၼႃႈမူၼ်းဢိူဝ်ႈ တၵႃႇလူင်ၽီလႃႉ ဝႃႈၼႆ။ ၶုၼ်ႁေႃၶမ်းဢမ်ႇႁတ်းၽုၺ်ႇ။ ထိုင်သၢမ်ၵမ်းယဝ်ႉ ၽုၺ်ႇပဵၼ်ၼူၵ်ႉၵဝ်ႉ ဢွၵ်ႇမႃးၸပ်းပၢၵ်ႇဢုပ်ႉၼၼ်ႉယဝ်ႉ။ ၸဝ်ႈၶုၼ်ႁေႃၶမ်းမိူင်းမွၼ်း လိုပ်ႈလမ်းဢွၵ်ႇမိူင်းမွၼ်း ပၢႆႈၶဝ်ႈမႃးတၢင်းမိူင်းမႄႈသွတ်ႇ ၸဝ်ႈၽြႃးသၢမ်သူႇ ႁွတ်ႈမႃးၵဵင်းမႂ်ႇ ထၢၵ်ႇ ထိူၼ်ႇ ထိုင်ၵဵင်းသႅၼ် ၵဵင်းႁၢႆး ၵဵင်းတုင် မိူင်းလႅမ်း ၸႄႈၾၢင် မိူင်းဝၼ်း မိူင်းၶွၼ် မိူင်းမၢဝ်းပုၼ်ႉယဝ်ႉ။ သၢႆၼိုင်ႈ ၶဝ်ႈတၢင်းလွႆၵေႃႇ မႃးမွၵ်ႇမၢႆႇ လၢင်းၶိူဝ်း မိူင်းပၼ်ႇ ၶိုၼ်ႈၸွမ်းၵႄႈပၢင်ႇၵႄႈၶူင်း ၶဝ်ႈမိူင်းဝႃႉ ၼႃးငိုၼ်း ၼႃးၽၼ်း သႅၼ်ဝီ ႁူဝ်ပၢင်ႇ မိူင်းတိင် ၵျူဝ်ႇၶူၵ်ႉ ဝၢၼ်ႈတိင်ႉ ၶဝ်ႈၶွၼ် ၶဝ်ႈမၢဝ်း ၸွတ်ႇၸေးၵႂႃႇၵူႈတီႈယဝ်ႉ။ ပေႃးၶႂ်ႈႁၼ်တီႈၵႂၢင်ႈမၼ်း တူၺ်းၼႂ်းပပ်ႉလိၵ်ႈမၢၼ်ႈ ဢၼ်ဝႃႈ ဢတိတ်ႈသႃႇသၼႃႇမိူင်းမၢၼ်ႈၼၼ်ႉတႃႉ။ ထၢမ်တူၺ်းလီလီလူး၊ မူႇၸုမ်းၵႃႉၼမ်ႉမၼ်းၵိၼ်ၶၢႆၼၼ်ႉ ၶဝ်လုၵ်ႉတီႈလႂ်မႃး။ တွပ်ႇ၊ ၶဝ်လုၵ်ႉတီႈမွၼ်းမၢၼ်ႈ ပႃးထူင်လူင် ပၢႆႈၵဝ်ႉၼၼ်ႉမႃးဢိူဝ်ႈ။ မွၼ်းမၢၼ်ႈ ပႃးထူင်လူင် ပၢႆႈၵဝ်ႉၼၼ်ႉ ၶဝ်လုၵ်ႉတီႈလႂ်မႃး။ ၶဝ်လုၵ်ႉတီႈၸုမ်းၵလႃး ပႃးထူင်လူင်ၼၼ်ႉမႃးဢိူဝ်ႈ။ ၵလႃး ပႃးထူင်လူင်ၼၼ်ႉ ၶဝ်လုၵ်ႉတီႈလႂ်မႃး။ လုၵ်ႉသႃႇဝတ်ႉထိ ရႃႇၸၵႁေႇမႃးဢိူဝ်ႈ။ ၸိုဝ်ႈတႄႉၶဝ်ဝႃႈႁိုဝ်။ မိၵ်ႉသႃႇတိတ်ႉထိ ႁၼ်ၽိတ်း ဝႃႈၼႆယဝ်ႉ။ ၼိုင်ႈ ႁၼ်ၽိတ်းၸဝ်ႈပုတ်ႉထ ၵႂၢမ်းတႆးဝႃႈ ၸဝ်ႈႁႃႁၼ်ၼိပ်ႉပၢၼ်ႇ လႆႈၼိပ်ႉပၢၼ်ႇ ႁပ်ႉဝႆႉၼိပ်ႉပၢၼ်ႇ ႁွင်ႉၽလသမႃႇပတ်ႉလီငၢမ်းယဝ်ႉ ဝႃႈၼႆ။ ႁၼ်ၽိတ်းဝႃႈဢမ်ႇၸႂ်ႈ။ သွင် ထမ်ႇမဢၼတ်ႉတ ပဵၼ်တၢင်းၵူၼ်းၽီသၢင်ၶဝ် ပႆၸွမ်းႁွတ်ႈၼိပ်ႉပၢၼ်ႇၼႆႉ ႁၼ်ၽိတ်းဝႃႈဢမ်ႇၸႂ်ႈ။ သၢမ် သင်ႇၶႁူဝ်မိုၼ်ႇ ဢမ်ႇမီးယိင်းဢမ်ႇမီးၸၢႆး ပဵၼ်ပရမၢတ်ႈ ပဵၼ်ၽူႈဢမ်ႇၶိုၼ်းလင် ၸွမ်းၸဝ်ႈၶဝ်ႈၼိပ်ႉပၢၼ်ႇ ႁၼ်ၽိတ်းဝႃႈဢမ်ႇၸႂ်ႈ။ ၸိူဝ်းၼႆႉပဵၼ်မိၵ်ႉသႃႇတိတ်ႉထိယဝ်ႉ။ ၸုမ်း ၼိုင်ႈ သႃႇၸယ၊ သွင် ၼႃႇရပုတ်ႉထ၊ သၢမ် ၼိၵၼ်ႇတိ၊ သီႇ ၽၵ်ႉၵုၼသႃႇၸယ၊ ႁႃႈ ၵေႇသၵၵမ်ႇပလ။ ႁႃႈၸုမ်းႁူမ်ႈၵၼ် ၶေႉၶဵင်ႇဢၼုၽၢၼ်ႇပုတ်ႉထၸဝ်ႈ။ ၵၢၼ်ႉပုတ်ႉထၸဝ်ႈယဝ်ႉ ပၢႆႈၶဝ်ႈမိူင်းမၢၼ်ႈမိူင်းမွၼ်း ၸိုဝ်ႈဝႃႈ ၵၢၼ်ႉဝႆႉၵလႃးပႃးထူင်ယဝ်ႉ။ ၼႂ်းမိူင်းမၢၼ်ႈမိူင်းမွၼ်းၼၼ်ႉ ဢမ်ႇမီးယဝ်ႉ။ ႁဵတ်းသင်ၶဝ်ဢမ်ႇမီး။ ၵူၼ်းၵေႃႉၼိုင်ႈဝႃႈၼႆ၊ ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ။ ၸဝ်ႈၽူႈႁႃႁၼ်ၼိပ်ႉပၢၼ်ႇ လႆႈၼိပ်ႉပၢၼ်ႇယဝ်ႉတူဝ်ႈလီငၢမ်းယဝ်ႉၼၼ်ႉ မိ ၵဝ်ၶႃႈၼႆႉ သရၼင်ႇ ၵမ်းၵမ်းၶုၵ်းၸႂ်လႆႈၸဝ်ႈႁဝ်းလႄႈ ၵၸ်ႉၸႃႇ ၵႂႃႇၸွမ်းၸဝ်ႈႁဝ်းယဝ်ႉ။ ထမ်ႇမင်ႇ ထမ်ႇဢၼတ်ႉတ တၢင်းၵူၼ်းၽီသၢင်ၶဝ် ပႆၸွမ်းၶဝ်ႈၼိပ်ႉပၢၼ်ႇၼၼ်ႉ မိ ၵဝ်ၶႃႈၼႆႉ သရၼင်ႇ ၵမ်းၵမ်းၶုၵ်းၸႂ်လႆႈ ၵၸ်ႉၸႃႇ တေတႆႇ ပႆၸွမ်း ႁႂ်ႈႁွတ်ႈၼိပ်ႉပၢၼ်ႇယဝ်ႉ။ မိၵ်ႉသႃႇတိတ်ႉထိ ႁၼ်ၽိတ်းၶဝ်ၸမ်ႉ လီတႅမ်ႈသႂ်ႇၼႂ်းၸေႈ ၸုပ်ႈၼမ်ႉမၼ်းသေ ဢဝ်ၶီႈၽိုင်ႈႁေႃႇယဝ်ႉ ၾႆးၽဝ် ႁႂ်ႈႁၢႆလႆ ပဵၼ်ၽွင်တဝ်ႈယဝ်ႉၸင်ႇလီ ၶဝ်ဝႃႈၼႆယဝ်ႉ။ မိူဝ်ႈဢၼ်ၶဝ်လႆႈပၢႆႈဢွၵ်ႇမိူင်းသႃႇဝတ်ႉထိ ရႃႇၸၵႁေႇယဝ်ႉ ၽႅဝ်ၵႂႃႇၵႃႈလႂ်ၵေႃႈ ဢဝ်ၾႆးၽဝ်တိၵ်းတိၵ်း။ ပဵၼ်ပုတ်ႉထၼ်ႇတရေႇ ထမ်ႇမၼ်ႇတရေႇ သင်ႇၶၼ်ႇတရေႇယဝ်ႉ။ ဢၼ်ႇတရေႇၼၼ်ႉ တတ်းၶၢတ်ႇပႅတ်ႈပုတ်ႉထၸဝ်ႈ ထမ်ႇမၸဝ်ႈ သင်ႇၶၸဝ်ႈယဝ်ႉ။ တင်းၶဝ်လႄႈတင်းၸဝ်ႈသၢမ်ၸဝ်ႈၼႆႉ ယႃႇႁႂ်ႈၺႃးၵၼ်ထႅင်ႈ မီးၵႂၢမ်းမၢႆဝႃႈၼႆယဝ်ႉ။ မူႇၸုမ်းၵလႃးပႃးထူင်လူင်ၼၼ်ႉ မိူဝ်ႈလဵဝ်ၼႂ်းမိူင်းမၢၼ်ႈမိူင်းမွၼ်းၼၼ်ႉဢမ်ႇမီး။ ပုတ်ႉထၸဝ်ႈၵႂႃႇၼိပ်ႉပၢၼ်ႇယဝ်ႉ ၶဝ်မိူဝ်းၶိုၼ်းမိူင်းၵလႃးယဝ်ႉႁႃႉ။ ဢမ်ႇမိူဝ်း။ ပေႃးၼႆ မိူဝ်ႈလဵဝ်ၶဝ်ၵႂႃႇမီးမိူင်းလႂ်။ တင်းလုၵ်ႈၼွင်ႉၶဝ် မွၼ်းမၢၼ်ႈပႃးထူင်လူင်ၼၼ်ႉၵေႃႈ ဢမ်ႇမီးၼႂ်းမိူင်းမွၼ်း မိူင်းမၢၼ်ႈၶဝ်ယဝ်ႉ။ ၼႂ်းပေႇတသုတ်ႈ တႅမ်ႈဝႆႉဝႃႈ ပုတ်ႉထတ်ႉသ ဢဝၼင်ႇ၊ ထမ်ႇမတ်ႉသ ဢဝၼင်ႇ၊ သင်ႇၶတ်ႉသ ဢဝၼင်ႇ၊ တႆးဝႃႈ တဵၵ်းတဵင် ၵုၼ်းမုၼ် ပုတ်ႉထၸဝ်ႈ ထမ်းၸဝ်ႈ သင်ႇၶၸဝ်ႈယဝ်ႉ မရေႃးတိ ၵၢဝ်ႇဝႃႈ ဢဝ်မိုဝ်းတႅမ်ႈၸိုဝ်ႈသႂ်ႇၸေႈ တႅမ်ႈႁၢင်ႈၼႂ်းၽႅၼ်ႇ ၶႅၵ်ႇသႂ်ႇမႆႉယဝ်ႉ ဢဝ်ၾႆးၽဝ်။ ဢၼ်ပဵၼ်ႁိၼ်ပဵၼ်တွင်းၸိူဝ်းၼႆႉ ဢဝ်ၵႂႃႇတွတ်ႈတူၵ်းၼမ်ႉလႄႈသင် ဢဝ်သူပ်းလၢတ်ႈလႄႈသင် ၼိရိယံ သတိ သမ်ႇ ဢုပသၼ်ႇတိ တင်းၶၼ်ႇထႃႇႁႃႈပိူင်ၶဝ် ႁူမ်ႈႁွမ်းၽွမ်ႉပဵၼ်ဢၼ်လဵဝ်ၵၼ်။ ဢုပသၼ်ႇတိ ပဵၼ်တူဝ်လူင် မိူင်းႁူမ်ႈတုမ်ပႅတ်ႇမိူင်း ဢၼ်ဢၸႃႇတသတ်ႉ ႁဵတ်းၶုၼ်ႁေႃၶမ်းမၼ်း တေႇဝတၢတ်ႈ ပဵၼ်သင်ႇၶရၢတ်ႈၼၼ်ႉယဝ်ႉ။ ပေႃးႁူႉၵေႃႈမေႃဝႄႈ ပေႃးဢမ်ႇႁူႉၵေႃႈ ဢိူင်ႇၸႄႈဢဝ်ၵမ်ႇၽႃႇၼိုင်ႈယဝ်ႉ။ ၵူၼ်းၵႃႉၼမ်ႉမၼ်းၵိၼ်ၶၢႆ သုတ်းယဝ်ႉ။ ၵူၼ်းၶၢႆယႃၵႄႈဢႆ သမ်ႉပဵၼ်မွင်ၶေႃႈ။ ၼႆႉၵပ်းၵၢႆႇ တႃႇၼ သီႇလ လႄႈ ယွၼ်းဢဝ်ၽွၼ်းလီၼၼ်ႉယဝ်ႉ။ ၵူၼ်းၵေႃႉၼိုင်ႈ ပႃးဢဝ်ၶူဝ်းၵိၼ်ၶူဝ်းတိုဝ်း ၵူႈပိူင်ပိူင်သေယဝ်ႉ ၵႂႃႇပၼ်ၵေႃႉဢၼ်မီးၸိုဝ်ႈဝႃႈ ၸဝ်ႈမုၼ်။ မုၼ်ၼႆႉမီးသၢမ်မုၼ်။ ၼိုင်ႈ မုၼ်ၵိၼ်ၸၢင်ႈပႂ်ႉဝတ်ႉ။ သွင် မုၼ်သွၼ်ဢၢၼ်ႇပရိယတ်ႉ။ သၢမ် မုၼ်ပတိပတ်ႉ ဝိပတ်ႉသၼႃႇ ႁႃႁၼ်ဢၼတ်ႉတ။ မုၼ်မွၼ်ယုၵ်ႉယွင်ႈ တီႈပွင်ႇမၼ်းပဵၼ်တူဝ်လဵဝ်ယဝ်ႉ။ ၵေႃႉၼၼ်ႉသမ်ႉၵႂႃႇပၼ်ၺႃးမုၼ်ၵိၼ်ၸၢင်ႈပႂ်ႉဝတ်ႉ။ ပေႃးမၼ်းပၼ်ယဝ်ႉ ႁႂ်ႈၵဝ်ၶႃႈၸဵဝ်းလႆႈၼိပ်ႉပၢၼ်ႇၵတ်းယဵၼ်သေၵမ်းၶႃႈ။ သမ်ႉယွၼ်းႁပ်ႉဢဝ်သိၼ်ထႅင်ႈ ထၢင်ႇဝႃႈသိၼ်မီးယူႇတီႈမုၼ်ၵိၼ်ၸၢင်ႈပႂ်ႉဝတ်ႉယဝ်ႉ။ ၵေႃႉပႂ်ႉဝတ်ႉသမ်ႉဝႃႈ သိၼ်မီးတီႈၵဝ် ၵဝ်ပၼ်မႂ်းယဝ်ႉ။ ၵေႃႉႁပ်ႉလႆႈသိၼ်ၼၼ်ႉသမ်ႉၸူမ်းၼႃႇ သႃႇထု ႁႂ်ႈၸဵဝ်းလႆႈၼိပ်ႉပၢၼ်ႇၵတ်းယဵၼ်သေၵမ်းၶႃႈ။ ၵေႃႉပၼ်သိၼ်ႁပ်ႉၶွင်ဢၼ်ပိူၼ်ႈမႃးပၼ်ၼၼ်ႉသမ်ႉဝႃႈ ဢိူဝ်ႈ ဢိူဝ်ႈ ၸဵဝ်းလႆႈသေၵမ်းတႃႉ သႃႇထု သႃႇထု ၸူမ်းၶႃႈယဝ်ႉ။ ၵေႃႉယွၼ်းပဵၼ်ၵူၼ်းသိုဝ်ႉၵိၼ်ယႃၵႄႈဢႆ ၶႂ်ႈႁႂ်ႈဢႆႁၢႆယဝ်ႉ။ ၵေႃႉပၼ်သမ်ႉပဵၼ်ၵူၼ်းၶၢႆယႃၵႄႈဢႆ။ သွင်ၵေႃႉၼႆႉ ၵေႃႉၼိုင်ႈယွၼ်းသိၼ် ၵေႃႉၼိုင်ႈပၼ်သိၼ် လၢတ်ႈဢဝ် သိၼ်ပဵၼ်သင်ဢမ်ႇႁူႉ။ ပႃႇၼႃႇတိပၢတ်ႈၼၼ်ႉသမ်ႉ တူဝ်ႁဵတ်း သူပ်းၸႂ်ႉ ၸႂ်မိူၼ် ဢဝ်ဢင်ႇၵႃႇဢၼ်လႂ်တဵမ်ၽွမ်ႉသေ ပဵၼ်ပႃႇၼႃႇတိပၢတ်ႈ ဢမ်ႇႁူႉဢမ်ႇႁၼ် သမ်ႉတေႁဵတ်းႁိုဝ်ဢဝ်ပၼ်။ ၵေႃႉႁပ်ႉၼၼ်ႉၵေႃႈ ဢမ်ႇႁူႉဢမ်ႇႁၼ် သမ်ႉတေႁဵတ်းႁိုဝ်ႁပ်ႉဢဝ်။ ပေႃးသူပ်းဝႃႈယဝ်ႉ သမ်ႉပွင်ႇဝႃႈၵဝ်ပၼ်မႂ်း။ ၵေႃႉႁပ်ႉၼၼ်ႉသမ်ႉပွင်ႇဝႃႈၵဝ်မီးသိၼ်ယဝ်ႉ။ သိၼ်ဢၼ်ဝႃႈၼႆႉ မၼ်းဢမ်ႇၸႂ်ႈပွင်ႇဝႃႈဢၼ်ယွၼ်းဢဝ်လႄႈလႆႈ၊ မၼ်းဢမ်ႇၸႂ်ႈပိူၼ်ႈပၼ်လႄႈလႆႈ။ မၼ်းပဵၼ်ၸႂ် ဢၼ်မီးပိင်ႇၺႃႇႁူႉဢၼ်ၽိတ်း ႁၼ်ဢၼ်ၸႂ်ႈ၊ ဢၼ်ၽိတ်းၼၼ်ႉပႅတ်ႈ ဢၼ်ၸႂ်ႈၼၼ်ႉၵမ်ဢဝ် ၸင်ႇၸႂ်ႈၵူၼ်းမီးသိၼ်ယဝ်ႉ။ ပဵၼ်ၼင်ႇမုၼ်ၸဝ်ႈပႃးၼိုင်ႈ ဝိၼႆး 227 ၼၼ်ႉ မၼ်းဢမ်ႇႁူႉ မၼ်းတေႁဵတ်းႁိုဝ်ၵမ် လၢတ်ႈတူၺ်းလူး။ သိၼ်ႁႃႈသဵၼ်ႈၼၼ်ႉ သမ်ႉမီးဢင်ႇၵႃႇႁႃႈပိူင်။ ၼိုင်ႈတူဝ်ၼၼ်ႉ သမ်ႉမီးလၵ်ႉသၼႃႇ တူဝ်ႁဵတ်း သူပ်းၸႂ်ႉ ၸႂ်မိူၼ် သၢမ်ပိူင်။ ဢၼ်မုၼ်ၸဝ်ႈဝႃႈ ယမႁံ ဝတႃႇမိ သမ်ႇပႃႇတေႇထ မႂ်းဝႃႈၸွမ်းၵဝ်တႃႉ ၵဝ်တေသွၼ်ပၼ်မႂ်း။ ဝႃႈသွၼ်ပၼ်ႁႂ်ႈမၼ်းႁၼ် မၼ်းပွင်ႇၸႂ်သေ မေႃၵမ်ၼၼ်ႉယဝ်ႉ။ ပေႃးဢမ်ႇႁူႉလႄႈ ဢမ်ႇမေႃၵမ်ၼၼ်ႉ ၵေႃႉပၼ်လႄႈၵေႃႉႁပ်ႉ မိူၼ်လိင်းသွင်တူဝ် ဢဝ်မၢၵ်ႇဢုၼ်ပၼ်ၵၼ်ၼၼ်ႉၵူၺ်း။ ၵေႃႉပၼ်ပဵၼ်ၵူၼ်းၶၢႆယႃဢႆ ပဵၼ်မွင်ၶေႃႈ၊ ၵေႃႉႁပ်ႉပဵၼ်ၵူၼ်းဢႆ သမ်ႉၵႂႃႇသိုဝ်ႉယႃဢႆပူမွင်ၶေႃႈၶၢႆ ထၢင်ႇတေႁၢႆ သမ်ႉလိူဝ်မႃးထႅင်ႈယဝ်ႉ။ လွင်ႈပၼ်ၶွင်ၵိၼ်ၸႃႉၵႂႃႇသမ်ႉ ယွၼ်းဢဝ်ၼိပ်ႉပၢၼ်ႇ၊ ၵေႃႉႁပ်ႉသမ်ႉၸူမ်းၼႃႇ ဢဝ်ၼိပ်ႉပၢၼ်ႇပၼ်။ ၵေႃႉယွၼ်းလႄႈၵေႃႉပၼ် သွင်ၵေႃႉၼႆႉ ၼိုင်ႈ ၼိပ်ႉပၢၼ်ႇၵတ်းယဵၼ်ၼၼ်ႉ သၽႃႇဝ ဢင်ႇၵႃႇ လၵ်ႉၶၼႃႇမၼ်းပဵၼ်ႁိုဝ်ဝႆႉဢမ်ႇႁူႉ။ သွင် မီးၵႆႁႃႉ မီးၸမ် မီးယူႇတီႈလႂ်။ သၢမ် တေၵႂႃႇတၢင်းၸိုင်ႈလႂ် တၢင်းလိၼ်ႁႃႉ တၢင်းၼမ်ႉ ၵၢင်ႁၢဝ်ဢမ်ႇႁၼ်။ သီႇ တေဢဝ်သင်သေၵႂႃႇ ဢဝ်တိၼ်ပႆၵႂႃႇႁႃႉ ၼင်ႈၶိူင်ႈၶီႇသေဢၼ်ဢၼ်သေၵႂႃႇႁႃႉၵေႃႈဢမ်ႇႁူႉ။ ႁႃႈ တေၵႂႃႇၶၢဝ်းလႂ် ၵၢင်ဝၼ်းႁႃႉ ၵၢင်ၶိုၼ်း ဢွၼ်ဝၼ်းႁႃႉ ဝၢႆးဝၼ်းႁႃႉ ဢမ်ႇႁူႉ။ ႁူၵ်း တေၵႂႃႇၸွမ်းၽႂ် ၽႂ်တေဢွၼ်ၵႂႃႇ ဢမ်ႇႁၼ်ဢမ်ႇႁူႉ။ သမ်ႉတေႁဵတ်းႁိုဝ်ဢဝ် တေႁဵတ်းႁိုဝ်သေပၼ် သမ်ႉတေႁဵတ်းႁိုဝ်ၵႂႃႇ သမ်ႉတေႁဵတ်းႁိုဝ်ႁႂ်ႈမၼ်းၵႂႃႇ။ တင်းသွင်ၵေႃႉၼႆႉ ဢမ်ႇႁူႉဢမ်ႇႁၼ်မိူၼ်ၵၼ်။ ၼိပ်ႉပၢၼ်ႇၼၼ်ႉ မၼ်းဢမ်ႇမီးတီႈသူပ်းမေႃယွၼ်း မၼ်းဢမ်ႇမီးတီႈသူပ်းမေႃပၼ် မၼ်းမီးတီႈၸႂ်ဢၼ်မီးပိင်ႇၺႃႇႁူႉဢၼ်ၸႂ်ႈ မီးပိင်ႇၺႃႇႁၼ်ဢၼ်မီးၼၼ်ႉ။ ဢဝ်ၸႂ်ပိင်ႇၺႃႇႁူႉဢၼ်မီး ႁၼ်ဢၼ်ၸႂ်ႈ ၼမ်းၼႃႈသေလႄႈႁဵတ်းဢဝ်ယဝ်ႉ။ ပေႃးပူႇၵျွင်းမေႃၵၢဝ်ႇမေႃယွၼ်းယၢဝ်းယၢဝ်း ဝႃႈပူႇၵျွင်းႁူႉပူႇၵျွင်းႁၼ်။ ပေႃးမုၼ်ၸဝ်ႈႁေႃးပၼ်ယၢဝ်းယၢဝ်း သမ်ႉဝႃႈမုၼ်ၸဝ်ႈႁူႉမုၼ်ၸဝ်ႈႁၼ်။ သွင်ၵေႃႉၼႆႉ ၵေႃႉၼိုင်ႈတွႆႇမွင်းၶႃယႃႈၵႄႈဢႆ သမ်ႉပဵၼ်မွင်ၶေႃႈ။ ၵေႃႉၼိုင်ႈသမ်ႉ ၶႂ်ႈႁႂ်ႈဢႆႁၢႆ ၵႂႃႇသိုဝ်ႉယႃႈၵႄႈဢႆပူႇမွင်ၶေႃႈၶၢႆ ထၢင်ႇတေႁၢႆ သမ်ႉၼႃႇမႃးထႅင်ႈယဝ်ႉ။ ၵူၼ်းၶၢႆယႃႈၵႄႈဢႆ ပဵၼ်မွင်ၶေႃႈသုတ်းယဝ်ႉ။ ၸဝ်ႈၶႃးယူႇႁိူၼ်းႁူဝ်ႈ ၵႃႉၶႃးၶၢႆၶႃး ပေႃးၽူၼ်မႃး ၼႂ်းႁိူၼ်းမၼ်းၼၼ်ႉ လႆႈတိုဝ်းၵုပ်းသေၼင်ႈ ဢဝ်ၽႃႈယၢင်ႁူမ်ႇသေၼွၼ်း ၼႆႉပဵၼ်ၽႂ်။ မီးၸိုဝ်ႈဝႃႈ ၵုၼသမထကမ်ႇမထၢၼ်ႇၼေႃႈ ပဵၼ်ၶေႃႈထီႉၼိုင်ႈ၊ ၵုၼဝိပတ်ႉသၼႃႇကမ်ႇမထၢၼ်ႇၼေႃႈ ၶေႃႈထီႉသွင်၊ ၵုရုၸီႇဝၵေႃႈ ၶေႃႈထီႉသၢမ်။ ၶေႃႈၼိုင်ႈလႄႈၶေႃႈသွင်ၼၼ်ႉ ပဵၼ်ဢတ်ႉထၵထႃႇသႂ်ႇၸိုဝ်ႈဝႆႉ၊ ၶေႃႈသၢမ်သမ်ႉပဵၼ် ပိမ်ႇပိသႃႇရ သႂ်ႇၸိုဝ်ႈဝႆႉ။ ၶဝ်သၢမ်ၵေႃႉၼႆႉ ပေႃးဝႃႈၸွင်ႇမၼ်းၶူပ်းမႅၼ်ႈၸိုဝ်ႈၶဝ်ႁပ်ႉဝႆႉ။ ၼိုင်ႈ ၵုရုၸီႇဝၵေႃႈ ၵိုင်ႇဢၢပ်ႈယဝ်ႉ။ သွင် သမထကမ်ႇမထႃႇၼၵုရု ၵႂၢမ်းတႆးဝႃႈ ၵုင်ႇမုၼ်ငဝ်းၸဝ်ႈၼႆႉ ၼၵ်းလိုၵ်ႉၼႃႇ။ ပေႃးဢမ်ႇမီးၸဝ်ႈ လေႃးၵီႇသၢၼ်ႇသမႃႇပၢတ်ႈပႅတ်ႇၼႆႉ ၵဝ်ၶႃႈဢမ်ႇၸၢင်ႈလႆႈယဝ်ႉ။ ၵမ်ႇမထၢၼ်း ၵႂၢမ်းတႆးဝႃႈ တီႈႁဵတ်းၵၢၼ်လႆႈၸၢၼ်ႇ။ သမထသမ်ႉဝႃႈ ၸႂ်ႁပ်ႉလႆႈၵႃႇမဝိတၵ်ႉ ဢုတ်ႉထၸ်ႉၸ ၸႃႉၵႂႃႇႁူၵ်းပိူင် လပ်းယဵၼ်ယူႇယဝ်ႉ ဝႃႈၼႆ။ ၽႃႇဝၼႃႇသမ်ႉ ႁဵတ်းႁႂ်ႈၸႂ်ႁပ်ႉလႆႈ ၼီႇဝႃႇရၼ လပ်းယဵၼ် ဝႃႈၼႆယဝ်ႉ။ ၶူးသမထၵမ်ႇမထၢၼ်းၼၼ်ႉ မၼ်းတေလႆႈၸၢၼ်ႇၵိတ်ႉၸသီႇပိူင်ယဝ်ႉ ၸင်ႇပဵၼ်ၶူးသမထၵမ်ႇမထၢၼ်းယဝ်ႉ။ ၸၢၼ်ႇၵိတ်ႉၸသီႇပိူင်သမ်ႉ တႆးဝႃႈ ႁႃ ႁၼ် လႆႈ ပဵၼ်။ လႆႈသီႇပိူင်ၼႆႉ ၸိုဝ်ႈဝႃႈ ၶူးသမထၵမ်ႇမထၢၼ်းယဝ်ႉ။ ပေႃးဢမ်ႇလႆႈသီႇပိူင်ၼႆႉ ၵႂႃႇႁႃလၢတ်ႈသွၼ်ပိူၼ်ႈ 11 ၼိုင်ႈ၊ ဢသုၽ 11၊ ဢၼုသတိ 11၊ ပရႁမၼၸၢၼ်ႇသီႇ၊ ဢရူႇပၸၢၼ်ႇသီႇ၊ ၸတုထႃႇတုဝဝတ်ႉထၢၼ်ႇၼိုင်ႈ၊ ဢႁႃႇရၼိုင်ႈ၊ ႁူမ်ႈ 40 ယူႇၼၼ်ႉ။ ပဵၼ်ၵူၼ်းၵႃႉၶၢႆၶႃး ပေႃးၽူၼ်မႃး ၼႂ်းႁိူၼ်းမၼ်းၼၼ်ႉ တိုဝ်းၵုပ်းသေၼင်ႈ ဢဝ်ၽႃႈယၢင်ႁူမ်ႇၼွၼ်းၼၼ်ႉယဝ်ႉ။ သမ်ႉထႅင်ႈ ၼိုင်ႈ ပရိၵမ်ႇမၼိမိတ်ႈ ပရိၵမ်ႇမသမႃႇထိ၊ သွင် ဢုၵ်ႉၵႁၼိမိတ်ႈ ဢုၵ်ႉၵႁသမႃႇထိ၊ သၢမ် ပတိၽႃႇၵၼိမိတ်ႈ ဢပ်ႉပၼႃႇသမႃႇထိ။ ၸၢၼ်ႇၵိတ်ႉၸသမ်ႉဝႃႈ ႁႃ ႁၼ် လႆႈ ပဵၼ်။ ႁႃၼိမိတ်ႈ ႁၼ်ၼိမိတ်ႈ လႆႈသမႃႇထိ ပဵၼ်သၢင်ရူႇပ။ ဝိတၵ်ႉတေႃႇဢေႇၵၵ်ႉၵတႃႇ ႁွင်ႉဝႃႈ ဢုပဵၵ်ႉၶႃႇၸၢၼ်ႇသီႇ။ ဢရူႇပၼိုင်ႈ၊ ဢႃႇၵႃႇသတေႃႇ ၼေႇဝသၺ်ႇၺႃႇၼႃႇသၺ်ႇၺႃႇယတၼ ဢရူႇပၸၢၼ်ႇသီႇ ႁူမ်ႈလေႃးၵီႇသမႃႇပတ်ႉၸၢၼ်ႇပႅတ်ႇၼႆႉ ႁႂ်ႈမၼ်းလႆႈသေသီႇၸမ်ႉ ၵုရု ၶူး ဢမ်ႇၼၼ် ဢႃႇၸရိယၵုၼေႃး ၶူးဢႃႇၸၢၼ်ႇၵမ်ႇမထၢၼ်း ဝႃႈၼႆယဝ်ႉ။ ထႅင်ႈလၢႆးၼိုင်ႈ ဢၽိထမ်ႇမႃႇ တႆးဝႃႈ ဢၼတ်ႉတၼႆႉ လိုၵ်ႉၼႃႇ။ ဢတ်ႉတ ဢဝ်ပၺၢတ်ႈပႅတ်ႇပိူင် ႁူၵ်းပိူင်သေ ႁူမ်ႇဝႆႉ တႃၵူၼ်း တႃၽီ တႃသၢင် ဢမ်ႇႁၼ်။ မီးတႃသမႃႇတိတ်ႉထိပုတ်ႉထၸဝ်ႈ ၸဝ်ႈလဵဝ်ၵူၺ်းႁၼ် ဢၼ်ဝႃႈၼၼ်ႉ မီးၸဵတ်းၽိုၼ် ဝႆႉသေၵွၼ်ႇ။ ၸိုဝ်ႈဝႃႈ ဢၽိထမ်ႇမၼိဝ်ႉၵွႆႈ သင်ႇၵႁၵဝ်ႈတွၼ်ႈ ႁႂ်ႈလႆႈပႃႇလိလႄႈၵႂၢမ်းတႆး ဢိင်သရုပ်ႈ ဢထိပ်ႉပႄႇသေလီလီၼၼ်ႉသေႁဵတ်း ၶူး ၵုရု ၵုၼေႃးၼၼ်ႉ ယင်းၵိုင်ႇဢၢပ်ႈယူႇယဝ်ႉ။ ၸဝ်ႈၶႃႈယူႇႁိူၼ်းႁူဝ်ႈ တီႈၵႅပ်ႈသုတ်းယဝ်ႉ။